ပႃႇတီႇႁဝ်းၼႆႉၼႆႉ မၼ်းတေဢမ်ႇမိူၼ်လႆႈမိူၼ်ၼင်ႇၼၢႆးသိူင်း။ ပေႃးဝႃႈၼၢႆးသိူင်းၼႆႉတႄႉ ၸၢႆးငၢမ်းၵေႃႉၼိုင်ႈ ၸၢႆးသိူင်းၵေႃႉၼိုင်ႈ လၢတ်ႈဝႃႈတေႁဵတ်းၵၢၼ်ပၢႆးမၢၵ်ႈမီးၼႆႉ တေႁဵတ်းၵၢၼ်ပၢႆးမၢၵ်ႈမီးယဝ်ႉ ပႆႇပႃးႁိုင်သင် ၵၢၼ်ပၢႆးမၢၵ်ႈမီး ၶိုၵ်ႉၶႅမ်ႉမႃးလႄႈ ၵၢၼ်ပၢႆးမၢၵ်ႈမီး ပဵၼ်ၵၢၼ်မႃးလႄႈ ပေႃးတေၶႂၢၵ်ႈၼႃႈၵၢၼ်ထႅင်ႈယဝ်ႉၼႆႉ ႁဝ်းၶႃႈတေလႆႈႁၼ်ၵၼ်ယူႇ။ ၵူၺ်းၼႃႇ ၼႂ်းၸၢတ်ႈပၢၼ်တႄႉႁဝ်းၶႃႈၼႆႉၼႆႉ မၼ်းတေဢမ်ႇမိူၼ်ၼင်ႇၼၢႆးသိူင်းၼၼ်ႉၶႃႈ။ ၸၢတ်ႈပၢၼ်တၢင်းၼွၵ်ႈႁဝ်းၶႃႈၼႆႉၼႆႉ ဢၼ်ႁဝ်းၶႂ်ႈႁဵတ်းၼၼ်ႉၼႆႉ ၶႂ်ႈတေႁဵတ်းၼၼ်ႉၼႆႉ ဢမ်ႇပဵၼ်ႁဵတ်းလႆႈၵေႃႈမီး၊ ဝူၼ်ႉလႆႈလႄႈ ဢမ်ႇႁဵတ်းလႆႈၵေႃႈမီးမႃးတင်းၼမ်။ ၸၢတ်ႈပၢၼ်တၢင်းၼွၵ်ႈႁဝ်းၶႃႈၼႆႉၼႆႉ ႁဝ်းၶႃႈတေလႆႈမီးၸႂ်ယဵၼ်ၸႂ်ယၢဝ်းသေ ၶတ်းၸႂ်ႁဵတ်းသၢင်ႈဢဝ်တႄႉတႄႉ။ ပေႃးယဝ်ႉၵေႃႈ တေလႆႈမီးလွင်ႈတၢင်းယဵၼ်ၵၼ်ႈ၊ တေလႆႈမီးလွင်ႈၸႂ်ယဵၼ်ၵၼ်ႈ။ ၽွင်းမိူဝ်ႈထူပ်းလွင်ႈဢမ်ႇၶႅမ်ႉလႅပ်ႈမႃး၊ ၽွင်းမိူဝ်ႈလႆႈထူပ်းလွင်ႈတၢင်းယၢပ်ႇၽိုတ်ႇ ၼႂ်းၼႃႈၵၢၼ်ႁဝ်းမႃး၊ ပေႃးလႆႈထူပ်းမႃး လွင်ႈဢမ်ႇၶႅမ်ႉလႅပ်ႈ ၼႂ်းၼႃႈၵၢၼ်ႁဝ်းၵေႃႈ ၵူၼ်းႁဝ်းၶႃႈၼႆႉ သႂ်ႇၵႆႉတူၵ်း။ ၼင်ႇႁိုဝ်တေဢဝ်ၶၢမ်ႈပူၼ်ႉလႆႈ လွင်ႈတၢင်းယၢပ်ႇၽိုတ်ႇ လွင်ႈဢမ်ႇၶႅမ်ႉလႅပ်ႈ လွင်ႈတူၵ်းသုမ်းၸိူဝ်းၼႆႉၼႆႉ ႁဝ်းၶႃႈတေလႆႈမေႃဝႆႉဝၢင်းၸႂ်ႁဝ်း၊ တေလႆႈမေႃဝႆႉၼမ်ႉၸႂ်ၵႅၼ်ႇၶႅင်လႄႈ တေလႆႈမေႃၵႄႈလိတ်ႈပၼ်ႁႃ ၵူႈၸိူဝ်ႉၵူႈလွင်ႈ ဢၼ်ႁဝ်းၶႃႈလႆႈထူပ်းမႃးၸိူဝ်းၼၼ်ႉ။ ၵူၼ်းႁဝ်းၶႃႈ ၵမ်ႈၼမ်ၼမ်ၼႆႉၼႆႉ မီးယိူင်းဢၢၼ်း ႁင်းၽႂ်ႁင်းမၼ်း။ ႁဵတ်းသင်လႄႈ ၵူၼ်းၸိူဝ်းဢၼ်ၵႂႃႇၽႅဝ်ယိူင်းဢၢၼ်းၶဝ်ၼၼ်ႉ မီးဝႆႉၵႄႇၵႄႇသေ ၵူၼ်းၸိူဝ်းဢၼ်ဢမ်ႇၽႅဝ်ယိူင်းဢၢၼ်း ၵူၼ်းၸိူဝ်းဢမ်ႇႁဵတ်းႁႂ်ႈၽႅဝ်လႆႈယိူင်းဢၢၼ်းၶဝ်ၼၼ်ႉ ၵွပ်ႈသင်လႄႈ မီးဝႆႉၼမ်လႃႇၼႆ ၵွပ်ႈလွင်ႈတၢင်းၸိူဝ်းၼႆႉၶႃႈဢေႃႈ။ ၵွပ်ႈပိူဝ်ႈဢမ်ႇၶၢမ်ႇလႆႈလွင်ႈတူၵ်းသုမ်း လွင်ႈပၼ်ႁႃဢၼ်ပေႃႇပဵၼ်မႃး ၵူႈၸိူဝ်ႉၵူႈလွင်ႈၼၼ်ႉ ဢမ်ႇၵႄႈလိတ်ႈလႆႈလွင်ႈပၼ်ႁႃ ဢၼ်လႆႈထူပ်းမႃး ၼႂ်းၼႃႈၵၢၼ် ဢၼ်ႁဝ်းၶႂ်ႈသၢင်ႈ ဢၼ်ႁဝ်းၶႃႈၶႂ်ႈႁဵတ်းၼၼ်ႉၶႃႈဢေႃႈ။ ဢၼ်ၼႆႉၵူၺ်းၶႃႈဢေႃႈ ႁဵတ်းႁႂ်ႈၵူၼ်းႁဝ်းပိူင်ႈၵၼ်ၵႂႃႇၼႆႉ ႁဵတ်းႁႂ်ႈႁဝ်းၶႃႈဢမ်ႇၽႅဝ်ယိူင်းဢၢၼ်းၼၼ်ႉ။ ၵူၼ်းၸိူဝ်းၽႅဝ်ယိူင်းဢၢၼ်းၼၼ်ႉ ၵွပ်ႈပိူဝ်ႈဝႃႈၶဝ်မီးၼမ်ႉၸႂ် ၸႂ်ယဵၼ်ၸႂ်ယၢဝ်း ၶဝ်မီးႁႅင်းၸႂ်တႄႉတႄႉ ဢဝ်ႁႅင်းၸႂ်ဢၼ်ၶဝ်ၶႂ်ႈပဵၼ်ၶႂ်ႈမီး ဢဝ်ႁႅင်းၸႂ်ဢၼ်ၶဝ်ၶႂ်ႈပဵၼ်တႄႉတႄႉၼၼ်ႉသေ ၶတ်းၸႂ်မႃးလႄႈၼႆႉ ၶဝ်ၸင်ႇၵွႆႈၽႅဝ်တီႈယိူင်းဢၢၼ်းၶဝ် ၸင်ႇၵွႆႈၽႅဝ်တီႈဢၼ်ၶဝ်ၶႂ်ႈႁွတ်ႈၶႂ်ႈထိုင်ၼၼ်ႉယဝ်ႉၶႃႈ။ ၵၢၼ်ဢၼ်လႂ်ၵေႃႈယဝ်ႉၼႆႉ ပေႃးဝႃႈႁဝ်းၶႃႈဢမ်ႇသႂ်ႇဢဵၼ်သႂ်ႇႁႅင်းတႄႉတႄႉသေႁဵတ်းၸိုင်ၼႆႉ မၼ်းၵေႃႈတေဢမ်ႇပဵၼ်မႃးလႆႈငၢႆႈငၢႆႈ။ ႁဝ်းသႂ်ႇၺၢၼ်ႇႁဝ်း ဝီႇရိယႁဝ်း လႆႈၵႃႈႁိုဝ်ၵေႃႈယဝ်ႉ မၼ်းတေထိူင်း မၼ်းတေၼၢၼ်းႁွတ်ႈၼၼ်ႉၶႃႈ။ ပေႃးယဝ်ႉၵေႃႈၼႆႉ ပေႃးႁဝ်းၶႃႈမီးဝႆႉၸႂ် ၾႆးၾိူင်းလႄႈ ႁဝ်းၶႃႈမီးဝႆႉၸႂ် ၶုတ်းၼမ်ႉမေႃႇမိူဝ်ႈၼႆႉ ၶႂ်ႈၵိၼ်မိူဝ်ႈၼႆႉတႄႉၼႆႉ တႃႇႁဝ်းၶႃႈတေၽႅဝ်ယိူင်းမၢႆ ယိူင်းဢၢၼ်းဢၼ်ႁဝ်းၶႃႈၶႂ်ႈႁွတ်ႈၶႂ်ႈထိုင်ၼၼ်ႉၼႆႉ မၼ်းၵေႃႈတေၼၢၼ်းၽႅဝ်။ ၼင်ႇႁိုဝ်ႁဝ်းၶႃႈတေၵႂႃႇၽႅဝ်လႆႈယိူင်းဢၢၼ်းၼၼ်ႉၼႆႉ ႁဝ်းၶႃႈတေလႆႈမီးၼမ်ႉၸႂ်ဢၼ်မေႃဝႆႉၸႂ်ယဵၼ်ၸႂ်ယၢဝ်း ၼမ်ႉၸႂ်ဢၼ်မေႃယဵၼ်ၵၼ်တၢင်းယၢပ်ႇၽိုတ်ႇလႄႈ ၼမ်ႉၸႂ်ဢၼ်ႁတ်းတေႃႇသူႈ လွင်ႈပၼ်ႁႃၵူႈၸိူဝ်ႉၸိူဝ်ႉ ဢၼ်ႁဝ်းၶႃႈတေလႆႈထူပ်းမႃးၼႂ်းၼႃႈၵၢၼ်လႄႈ ၼႂ်းၽဝၸၢတ်ႈပၢၼ်ႁဝ်းၼၼ်ႉၶႃႈဢေႃႈ။ ဢေႃႈၶႃႈ ဝီႇတီႇဢူဝ်ႇၼႆႉ တေမီးၼင်ႇၼႆဝႆႉၶႃႈ။ ယုမ်ႇယမ်ဝႃႈ ဝီႇတီႇဢူဝ်ႇၼႆႉ တေမီးၽွၼ်းလီတႃႇဢူၺ်းၵေႃႉၶဝ် ပီႈၼွင်ႉၶဝ်ၶႃႈ။ ယိၼ်းၸူမ်းမၼ်းပႅင်းတူၺ်းတေႃႇသုတ်းၶႃႈဢေႃႈ။ ဝႆႉထူပ်းၵၼ် ဝီႇတီႇဢူဝ်ႇမႂ်ႇထႅင်ႈၶႃႈ။ မႂ်ႇသုင်ၶႃႈ။